ယူႇလီၽၢႆႇပၢႆးၸႂ်လုၵ်ႈဢွၼ်ႇ။ ပၢႆးယူႇလီၽၢႆႇပၢႆးၸႂ်လုၵ်ႈဢွၼ်ႇ ဢၼ်ဝႃႈၼၼ်ႉ ပွင်ႇဝႃႈသင်။ လုၵ်ႈဢွၼ်ႇဢၼ်မီးပၢႆးယူႇလီၽၢႆႇပၢႆးၸႂ်တီႈလီ ၸဵမ်မိူဝ်ႈပၢၼ်လုၵ်ႈဢွၼ်ႇ မိူၼ်ၼင်ႇလုၵ်ႈဢွၼ်ႇၵိူတ်ႇမႂ်ႇ ထိုင်ဢသၢၵ်ႈ 12 ပီၼၼ်ႉ လၢတ်ႈလႆႈဝႃႈ ၶဝ်တေမီးလွင်ႈႁုၼ်ႈမုၼ်းၶိုၼ်ႈယႂ်ႇ ဢၼ်လမ်ႇလွင်ႈ မိူၼ်ၼင်ႇ လွင်ႈၵၢၼ်ႁဵၼ်းႁူႉလႄႈ ႁပ်ႉႁူႉတီႈထုၵ်ႇမႅၼ်ႈသေ မီးၼမ်ႉၵတ်ႉ ၵၢၼ်ၵပ်းသိုပ်ႇသွမ်းတူင်ႇဝူင်းလႆႈလီလႄႈ ႁူႉထိုင်လႆႈဝႃႈ တေၸတ်းၵၢၼ်ပၼ်ႁႃ ဢၼ်ႁူပ်ႉထူပ်းလႆႈလီ သႃႇၵႂႃႇၸိူဝ်းၼႆႉ။ လုၵ်ႈဢွၼ်ႇဢၼ်မီးပၢႆးယူႇလီၽၢႆႇပၢႆးၸႂ်တီႈလီၼၼ်ႉ ၶဝ်တေမီးၽဝတီႈၶိုၵ်ႉတွၼ်းသေ တေၸၢင်ႈႁဵတ်းႁႂ်ႈ ၼႃႈႁိူၼ်းမူၼ်းလႄႈ မီးတၢင်းသိူဝ်းႁူမ်ႈပႃးတီႈႁူင်းႁဵၼ်းလႄႈ ၼႂ်းတူင်ႇဝူင်းၵူၼ်းၸိူဝ်းၼႆႉ။ တၢင်းပဵၼ်ၽၢႆႇပၢႆးၸႂ်ဢၼ်ဝႃႈၼၼ်ႉ ၽူႈလွင်ႉလႅၼ်ႇၽၢႆႇပၢႆးၸႂ်လုၵ်ႈဢွၼ်ႇၶဝ် သပ်းလႅင်းဝႆႉဝႃႈ ပဵၼ်လွင်ႈလႅၵ်ႈလၢႆႈႁၢဝ်ႈႁႅင်း ၼႂ်းတွၼ်ႈၵၢၼ်ႁဵၼ်းႁူႉ ၵၢၼ်ႁဵတ်းသၢင်ႈ ဢမ်ႇၼၼ် ၵၢၼ်ၸတ်းၵၢၼ်ပၢႆးဝူၼ်ႉႁိုဝ် ပၢႆးၸႂ် ဢမ်ႇၼၼ် ဢႃႇရူမ်ႇ ဢၼ်ၸၢင်ႈႁဵတ်းႁႂ်ႈမီးတၢင်းယၢပ်ႇၽိုတ်ႇ ၼႂ်းၵၢၼ်ၸႂ်ႉၸၢတ်ႈပၢၼ် ၵူႈဝၼ်းဝၼ်းၶွင်လုၵ်ႈဢွၼ်ႇ။ ၵဵဝ်ႇလူၺ်ႈပၢႆးၸႂ်လုၵ်ႈဢွၼ်ႇၼႆႉ ၵမ်ႈၼမ် လႆႈႁူပ်ႉထူပ်း လွင်ႈၵူဝ် လွင်ႈမႆႈၸႂ် ဢမ်ႇၼၼ် ႁဵတ်းသၢင်ႈဢွၵ်ႇမႃး လွင်ႈႁဵတ်းသၢင်ႈဢၼ်ဢမ်ႇလီ ၸႂ်ႉဢဵၼ်ႁႅင်းသေ ႁဵတ်းႁၢႆႉၼိူဝ်တူဝ်ၸဝ်ႈၵဝ်ႇ။ သင်ၸိူင်ႉဝႃႈ လွင်ႈၸိူဝ်းၼႆႉ ပဵၼ်တိူဝ်းမႃးလႄႈ ပဵၼ်ၶၢဝ်းယၢဝ်း ဢမ်ႇၼၼ် ပဵၼ်တႃႇသေႇသေ မီးလွင်ႈတုမ်ႉတိူဝ်ႉတေႃႇ လွင်ႈႁဵတ်းသၢင်ႈလုၵ်ႈဢွၼ်ႇ ဢမ်ႇဝႃႈတီႈႁူင်းႁဵၼ်း တီႈႁိူၼ်း ဢမ်ႇၼၼ် မိူဝ်ႈၽွင်းလဵၼ်ႈယူႇၼၼ်ႉ လၢတ်ႈလႆႈဝႃႈ လုၵ်ႈဢွၼ်ႇ လႆႈၶၢမ်ႇတၢင်းပဵၼ်ၽၢႆႇပၢႆးၸႂ်ဝႆႉ ဝႃႈၼႆၶႃႈ။ ပၢႆးယူႇလီၽၢႆႇပၢႆးၸႂ် ဢၼ်ဝႃႈၼၼ်ႉ တေပႅၵ်ႇပိူင်ႈၵၼ်တင်း တၢင်းပဵၼ်ၽၢႆႇပၢႆးၸႂ်။ ပၢႆးယူႇလီၽၢႆႇပၢႆးၸႂ် ဢၼ်ဝႃႈၼႆႉ ဢမ်ႇၸႂ်ႈလွင်ႈဝႃႈ ဢမ်ႇမီးလွင်ႈယုပ်ႈယွမ်းၽၢႆႇပၢႆးၸႂ် ဢၼ်လဵဝ်ၵူၺ်း။ လုၵ်ႈဢွၼ်ႇဢၼ်ဢမ်ႇမီးတၢင်းပဵၼ်ၽၢႆႇပၢႆးၸႂ်ၼၼ်ႉ တေပႅၵ်ႇပိူင်ႈၵႂႃႇၸွမ်းလွင်ႈဝႃႈ ၶဝ်ႁဵတ်းသၢင်ႈလႆႈလီၵႃႈႁိုဝ်လႄႈ လုၵ်ႈဢွၼ်ႇဢၼ်ထတ်းသၢင်ႁၼ်ဝႃႈ ပဵၼ်တၢင်းပဵၼ်ၽၢႆႇပၢႆးၸႂ်သမ်ႉ တေပႅၵ်ႇပိူင်ႈၵႂႃႇၸွမ်း ၶေႃႈၵႅၼ်ႇၶႅင်လႄႈ ၶေႃႈဢူၼ်ႈဢွၼ်ႇ ၼႂ်းၵၢၼ်ႁုၼ်ႈမုၼ်းၶိုၼ်ႈယႂ်ႇလႄႈ ၵၢၼ်ၸတ်းၵၢၼ်ပၼ်ႁႃ ၼႂ်းၽဝၶဝ် သႃႇၵႂႃႇၸိူဝ်းၼႆႉ။ ၵၢၼ်ၵႆႉၵႆႉၵူတ်ႇထတ်းတူၺ်း လွင်ႈယူႇလီပၢႆးၸႂ်တႃႇသေႇလႄႈ တူတ်ႈၸႅတ်ႈႁႃဝႃႈ ၸွင်ႇမီးတၢင်းပဵၼ်ပၢႆးၸႂ်သင်ၸိူဝ်းၼႆႉ ပဵၼ်လွၵ်းလၢႆးဢၼ်လီတီႈသုတ်း တႃႇတေပွင်ႇၸႂ်လႆႈဝႃႈ ပၢႆးယူႇလီၽၢႆႇပၢႆးၸႂ်လုၵ်ႈဢွၼ်ႇ ပဵၼ်ၸိူင်ႉႁိုဝ်ဝႃႈၼႆ။ တၢင်းပဵၼ်ပၢႆးၸႂ် ၼႂ်းပၢၼ်လုၵ်ႈဢွၼ်ႇႁိုဝ် မိူဝ်ႈၽွင်းတိုၵ်ႉၵေႃႉလဵၵ်ႉၼၼ်ႉ မီးသင်လၢႆလၢႆ။ တၢင်းပဵၼ်ပၢႆးၸႂ် ၼႂ်းပၢၼ်လုၵ်ႈဢွၼ်ႇႁိုဝ် မိူဝ်ႈၽွင်းတိုၵ်ႉၵေႃႉလဵၵ်ႉၼၼ်ႉ ၵမ်ႈၼမ်တေပဵၼ်တၢင်းပဵၼ်သမႃႇထိပွတ်း မိူၼ်ၼင်ႇ ၸႂ်ဢမ်ႇၼိမ် ႁဵတ်းမဵဝ်းလႂ်မဵဝ်းၼိုင်ႈဢမ်ႇလႆႈ ယူႇၼိမ်ၼိမ်ဢမ်ႇလႆႈ သႃႇၵႂႃႇၸိူဝ်းၼႆႉ ၸၢင်ႈၶီၸႂ် မႆႈၸႂ်လႄႈ ၸၢင်ႈမီးလွင်ႈႁဵတ်းသၢင်ႈပႅၵ်ႇပႅၵ်ႇ လၢၵ်ႇလၢႆး သႃႇၵႂႃႇၸိူဝ်းၼႆႉ။ လွင်ႈပႅၵ်ႇပိူင်ႈတၢင်းပၢႆးၸႂ်လႄႈ မီးလွင်ႈမႆႈၸႂ် ၽွင်းပဵၼ်လုၵ်ႈဢွၼ်ႇလဵၵ်ႉၼၼ်ႉ တေၸၢင်ႈတုမ်ႉတိူဝ်ႉ လွင်ႈႁဵၼ်းႁူႉ လွင်ႈႁဵတ်းသၢင်ႈ ဢမ်ႇၼၼ် လွင်ႈပၢႆးၸႂ်ၸိူဝ်းၼႆႉသေ တေႁဵတ်းႁႂ်ႈလွင်ႈၶိုၼ်ႈယႂ်ႇလုၵ်ႈဢွၼ်ႇ ထိူင်းႁိုဝ် ဢမ်ႇတဵမ်ထူၼ်ႈ ၸွမ်းၼင်ႇဢၼ်ထုၵ်ႇလီပဵၼ်လႄႈ ၸၢင်ႈႁဵတ်းႁႂ်ႈၶဝ်သူၼ်ၸႂ် ၸႂ်ႉတိုဝ်းယႃႈမဝ်းၵမ် ၶူဝ်းၶွင်မိုၼ်းမဝ်းလႄႈ ႁဵတ်းႁၢႆႉၶိုၼ်းတူဝ်ၸဝ်ႈၵဝ်ႇ ႁႂ်ႈၸဵပ်းသႅပ်ႇ သႃႇၵႂႃႇၸိူဝ်းၼႆႉ။ ၽၢင်ႁၢင်ႈတၢင်းပဵၼ်ပၢႆးၸႂ် ၼႂ်းပၢၼ်လုၵ်ႈဢွၼ်ႇႁိုဝ် မိူဝ်ႈၽွင်းတိုၵ်ႉၵေႃႉလဵၵ်ႉၼၼ်ႉ မီးသင်လၢႆလၢႆ။ ၽၢင်ႁၢင်ႈတၢင်းပဵၼ်ပၢႆးၸႂ် ၼႂ်းပၢၼ်လုၵ်ႈဢွၼ်ႇ လႅၵ်ႈလၢႆႈၸွမ်းၶၢဝ်းယၢမ်း ၸွမ်းၼင်ႇ လွင်ႈႁုၼ်ႈမုၼ်းၶိုၼ်ႈယႂ်ႇၶွင်လုၵ်ႈဢွၼ်ႇ မိူၼ်ၼင်ႇ မီးလွင်ႈယၢပ်ႇၽိုတ်ႇ ဢမ်ႇဝႃႈတႃႇတေလဵၼ်ႈ ႁဵၼ်းႁူႉ လၢတ်ႈၸႃလႄႈ ႁဵတ်းသၢင်ႈႁိုဝ် တေၸတ်းၵၢၼ်ပၢႆးဝူၼ်ႉလႄႈ လွင်ႈၶီၸႂ် လွင်ႈၶႆႈၸႂ်ၶဝ်ၸိူင်ႉႁိုဝ် သႃႇၵႂႃႇၸိူဝ်းၼႆႉ။ ၽၢင်ႁၢင်ႈတၢင်းပဵၼ်ၼႆႉ ၵမ်ႈၼမ်တေႁၼ်လႆႈ ၼႂ်းၽွင်းပၢၼ်လုၵ်ႈဢွၼ်ႇလဵၵ်ႉလႄႈ ၵမ်ႈၽွင်ႈသမ်ႉ တေတႄႇႁၼ်လႆႈ ၼႂ်းၽွင်းပၢၼ်လုၵ်ႈဢွၼ်ႇႁႆး ႁိုဝ် ပၢၼ်သိၵ်ႉႁိၵ်ႉ ဝႃႈၼႆ။ ပၢၼ်လုၵ်ႈဢွၼ်ႇႁႆး တီႈၼႆႈၼႆႉ မၢႆထိုင်လုၵ်ႈဢွၼ်ႇ ဢသၢၵ်ႈ 13 ပီ ထိုင် 19 ပီ။ ၽၢင်ႁၢင်ႈတၢင်းပဵၼ် တေၸၢင်ႈၽၢင်ႉႁၼ်လႆႈ ၼႂ်းၽွင်းပၢၼ်ၶိုၼ်ႈႁဵၼ်းလႄႈ မၢင်ၵေႃႉၵေႃႈ တေႁၼ်လႆႈ ၸဝ်ႉလိူဝ်ၼၼ်ႉ ဝႃႈၼႆ။ ၸိူင်ႉႁိုဝ်ၵေႃႈလီ လုၵ်ႈဢွၼ်ႇမၢင်ၵေႃႉ မီးလွင်ႈယုပ်ႈယွမ်းတၢင်းပၢႆးၸႂ်သေတႃႉၵေႃႈ ဢမ်ႇၸၢင်ႈမၵ်းမၼ်ႈႁိုဝ် ထတ်းသၢင်လၢတ်ႈလႆႈဝႃႈ ၶဝ်ပဵၼ်တၢင်းပဵၼ်ၽၢႆႇပၢႆးၸႂ်လႆႈၼႆၶႃႈ။ ၵဵဝ်ႇလူၺ်ႈတၢင်းပဵၼ်ၽၢႆႇပၢႆးၸႂ်ၼၼ်ႉသေ လွင်ႈတုမ်ႉတိူဝ်ႉမၼ်း မီးသင်လၢႆလၢႆ။ ပၢႆးယူႇလီၽၢႆႇပၢႆးၸႂ်ၼႆႉ လမ်ႇလွင်ႈလႄႈ မီးၽွၼ်းတေႃႇပၢႆးယူႇလီၵူႈလွင်ႈလွင်ႈ ဝႃႈၼႆ။ တၢင်းပဵၼ်ၽၢႆႇပၢႆးၸႂ်ၼၼ်ႉ ပဵၼ်တၢင်းပဵၼ်ၶၢဝ်းယၢဝ်းလႄႈ တေဢမ်ႇၸၢင်ႈႁၢႆလၢႆပႅတ်ႈလႆႈ လုမ်းလုမ်းသေ တေၸၢင်ႈပဵၼ်ႁိုဝ် ယူႇၸွမ်းႁဝ်းၵႂႃႇတေႃႇသူႈ။ သင်ဢမ်ႇၽၢင်ႉႁၼ်လႆႈလႄႈ ဢမ်ႇလႆႈႁပ်ႉၵၢၼ်ယူတ်းယႃၶိုၵ်ႉတၼ်းၼႆ လုၵ်ႈဢွၼ်ႇဢၼ်မီးတၢင်းပဵၼ်ၽၢႆႇပၢႆးၸႂ်ၼၼ်ႉ တေၸၢင်ႈမီးပၼ်ႁႃၸွမ်းၵူၼ်းတီႈႁိူၼ်း တီႈႁူင်းႁဵၼ်းလႄႈ ၸွမ်းဢူၺ်းၵေႃႉဢူၺ်းသေ တၢင်းပဵၼ်ၽၢႆႇပၢႆးၸႂ်ၼၼ်ႉ တေၸၢင်ႈတုမ်ႉတိူဝ်ႉတေႃႇ လွင်ႈႁုၼ်ႈမုၼ်းၶိုၼ်ႈယႂ်ႇလုၵ်ႈဢွၼ်ႇပႃးလႄႈ တေႁဵတ်းႁႂ်ႈၶဝ်သိုပ်ႇမီးပၼ်ႁႃ ၵႂႃႇတေႃႇပေႃးၵေႃႉယႂ်ႇယဝ်ႉ။ တၢင်းပဵၼ်ပၢႆးၸႂ် ၼႂ်းပၢၼ်လုၵ်ႈဢွၼ်ႇႁိုဝ် မိူဝ်ႈၽွင်းတိုၵ်ႉၵေႃႉလဵၵ်ႉၼၼ်ႉ တေယူတ်းယႃလႆႈၸိူင်ႉႁိုဝ်။ တၢင်းပဵၼ်ပၢႆးၸႂ် ၼႂ်းၽွင်းပၼ်လုၵ်ႈဢွၼ်ႇႁိုဝ် မိူဝ်ႈၽွင်းတိုၵ်ႉၵေႃႉလဵၵ်ႉၼၼ်ႉ ၸၢင်ႈယူတ်းယႃလႆႈယူႇ။ ဢိင်ၼိူဝ်ငဝ်းလၢႆးယူတ်းယႃလႄႈ ၶေႃႈမုၼ်းယူတ်းယႃ ဢၼ်ၶိုၵ်ႉတွၼ်းၵႃႈပၢၼ်မိူဝ်ႈလဵဝ်ၼၼ်ႉ မီးလွၵ်းလၢႆးတႃႇတေယူတ်းယႃလႆႈတင်းၼမ် မိူၼ်ၼင်ႇ ၵေႃႉပဵၼ်ပေႃႈမႄႈလႄႈ မေႃယႃၶဝ် ထုၵ်ႇလီၸမ်ၸႂ်ၵၼ်တင်း ၵူၼ်းၵူႈၵေႃႉ ဢၼ်ၵဵဝ်ႇၶွင်ႈၵၼ်တင်း ၶၵ်ႉၵၢၼ်ယူတ်းယႃလုၵ်ႈဢွၼ်ႇ မိူၼ်ၼင်ႇ ၶူးသွၼ် ၽူႈလွင်ႉလႅၼ်ႇၽၢႆႇယူတ်းယႃလႄႈ ၵူၼ်းၼႂ်းမုင်ႉႁေႃႁိူၼ်းတၢင်ႇၵေႃႉ ၸႃႉၵႂႃႇၸိူဝ်းၼႆႉ။ သင်မေႃဢဝ်တိုတ်ႉတၢင်း ၸႂ်ႉတိုဝ်းၶေႃႈမုၼ်းလႄႈ တိုၼ်းလၢင်းႁႅင်းၵူၼ်းၵူႈလွင်ႈ ဢၼ်ယိုၼ်ႈမိုဝ်းၶဝ်ႈထိုင်လႆႈ တဵမ်တဵမ်ထူၼ်ႈထူၼ်ႈၼႆႉ တေပဵၼ်ၽွၼ်းလီတႃႇပေႃႈမႄႈလုၵ်ႈဢွၼ်ႇ ၽူႈလွင်ႉလႅၼ်ႇၽၢႆႇယူတ်းယႃလႄႈ ၶူးသွၼ်ၶဝ် တေသၢင်ႈၼႄတၢင်းႁႂ်ႈလုၵ်ႈဢွၼ်ႇ ထိုင်ယိူင်းမၢႆလႆႈ။ သင်ႁၼ်ၽၢင်ႁၢင်ႈတၢင်းပဵၼ်ၶိုၵ်ႉတၼ်းသေ ယူတ်းယႃပၼ်ႁႂ်ႈၶိုၵ်ႉတၼ်းၼႆ တေၸၢင်ႈလႅၵ်ႈလၢႆႈပၼ် ၽဝႃႉလုၵ်ႈဢွၼ်ႇ ႁႂ်ႈလီၶိုၼ်ႈလႆႈ။